ၵေႃႉလႂ်မျၢတ်ႈၵေႃႈ ၵေႃႉၼိုင်ႈမျၢတ်ႈယူႇ။ မၼ်းလႆႈၽွၼ်းလီၵႂႃႇ ပေႃးတၢင်းၵၢၼ်ပၢႆးမၢၵ်ႈမီး။ ၵူၺ်းၵႃႈ ဢၼ်ပႃႇတီႇမႂ်ႇသုင်ၸိုင်ႈတႆးႁဵတ်းၼၼ်ႉသမ်ႉ ဢဝ်ၵၢၼ်မိူင်းမႃးႁဵတ်းမိူၼ်ၼင်ႇပၢႆးမၢၵ်ႈမီး၊ ဢဝ်ပၢႆးမၢၵ်ႈမီးမႃးႁဵတ်းၵၢၼ်မိူင်း။ ဢၼ်ၼၼ်ႉတႄႉ မၼ်းပိၼ်ႈၽွၼ်းဝႆႉဢေႃႈၶႃႈၼေႃႈ၊ ဢၼ်ၼၼ်ႉ မၼ်းပိၼ်ႈၽွၼ်းဝႆႉ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ဢၼ်ၼႆႉ ပႃႇတီႇမႂ်ႇသုင်ၸိုင်ႈတႆးၶဝ် ထုၵ်ႇလီလႆႈထတ်းဝႆးဝႆးၼႃႇ။ ပေႃးဢၼ်ႁဵတ်းၵၢၼ်တႃႇတႆးတႄႉတႄႉ ပေႃးဢၼ်ႁဵတ်းၵၢၼ်ပၢႆးမၢၵ်ႈမီးတႄႉ မႅၼ်ႈၼႃႇ ပႃႇတီႇမႂ်ႇသုင်ၸိုင်ႈတႆးၶဝ်ႁဵတ်းၼႃႇ၊ ယွၼ်ႉပိူဝ်ႈမီးၽူႈၶဵၼ်ၶႃႈ၊ မီးၽူႈၶဵၼ်။ ပေႃးဝႃႈ ၸုမ်းလႂ်မႃးသၢၼ်ၶတ်းႁဝ်းၼႆ ဢဝ်ဢူၺ်းလီတီႈႁဝ်းပဵၼ်ၸဝ်ႈတိုၼ်းလၢင်းႁူမ်ႈဢၼ်ၼၼ်ႉ မႃးႁူမ်ႈဢၼ်ၼႆႉ မၢင်မၼ်း သဵၼ်ႈတၢင်းၵႃႉၶၢႆၵေႃႈ ၵႂႃႇလႆႈငၢႆႈ၊ သဵၼ်ႈတၢင်းၵဵပ်းၶွၼ်ႇၵေႃႈ လႆႈၼမ်၊ ၵမ်းၼႆႉ သိုၵ်းၶဝ်ၵေႃႈ ဢမ်ႇမီးၽေး။ ပေႃးဝႃႈ တၢင်းၵၢၼ်ပၢႆးမၢၵ်ႈမီးဝႃႈၼႆ ပႃႇတီႇမႂ်ႇသုင်ၸိုင်ႈတႆး လႆႈဝႃႈလၵ်းလႅမ်ၼႃႇ။ ပေႃးဝႃႈ ပၢႆးမၢၵ်ႈမီးသုၼ်ႇတူဝ်ၵေႃႈ ႁဝ်းဝႃႈၼေႃႈ၊ ပေႃးတႃႇၸိူဝ်ႉၸၢတ်ႈႁဝ်းတႄႉ မၼ်းလိူဝ်သင်ဢႃႈၼႃႇ။ ၼိူဝ်လိၼ် တႂ်ႈလိၼ် ၼႂ်းၼမ်ႉ သဵၼ်ႈတၢင်းၵႂႃႇပႆ ပိူၼ်ႈတင်ႈၵိၵ်ႉတင်ႈလၢၼ်ႇမူတ်းဢႃႈၼေႃႈ။ တေၵႂႃႇတၢင်းၼႆႉၼႆ ပိူၼ်ႈပႂ်ႉၵဵပ်းၵိၼ်ၶွၼ်ႇႁဝ်း ဢၢႆႈၵေႃႈ သၢင်ႈႁႅင်းပိူၼ်ႈ။ ၵမ်းၼႆႉ ထိုင်ႁဝ်းလူဝ်ႇလဵင်ႉၶဝ်ႈၼႆ ၵူၼ်းမိူင်းၵေႃႈ လႆႈၸူႉတုင်မႃးၼႆ ၵႂႃႇလဵင်ႉၶဝ်ႈ။ ပိူၼ်ႈၵိၼ်ၶဝ်ႈႁဝ်း ဢၢႆႈၶိုၼ်းႁဵတ်းၵၢၼ်ပိူၼ်ႈၼႃႇ၊ ႁဝ်းသမ်ႉၵိၼ်ၶဝ်ႈႁဝ်းသေၵေႃႈ ႁဵတ်းၵၢၼ်ပၼ်ပိူၼ်ႈ။ ဢၼ်ၼၼ်ႉတႄႉ ႁဝ်းပဵၼ်ၽႃႇႁၢင်ႈ ဢၼ်ႁၢင်ႈႁၢႆႉဝႆႉၼေႃႈ ၼႂ်းတပ်ႉသိုၵ်းတႆးႁဝ်းၶႃႈ။ ဢၼ်ပႃႇတီႇမႂ်ႇသုင်ၸိုင်ႈတႆးႁဵတ်းၼႆႉ ၵူၼ်းသိုၵ်းပႃႇတီႇမႂ်ႇသုင်ၸိုင်ႈတႆး မၢင်ၵေႃႉၵေႃႈတေႁူႉ မၢင်ၵေႃႉၵေႃႈတေဢမ်ႇႁူႉ၊ မၢင်ၵေႃႉႁူႉယူႇ ဢမ်ႇလၢတ်ႈဢွၵ်ႇလႆႈ၊ မၢင်ၵေႃႉႁူႉယူႇၵေႃႈ တေႁဵတ်းၵႅင်ႈဢမ်ႇႁူႉ။ ၵေႃႈယွၼ်ႉမၼ်းလႄႈ ႁဵတ်းႁိုဝ်ၵေႃႈ မၼ်းလႆႈလွင်ႈမိူင်းၼႆႉ ဢဝ်ၶၢဝ်းယၢမ်းလီယူႇၵႂႃႇၵေႃႈ ႁဝ်းၼႆႉမီးၽေးၶဵၼ်။ ဢၼ်ၼႆႉဝႃႈၼႆၵေႃႈ တေၸၢင်ႈသၢင်ႇတေႃႇယူႇ ပေႃးတွၼ်ႈတႃႇပၢႆးမၢၵ်ႈမီးသုၼ်ႇတူဝ်။ ၵူၺ်းၵႃႈ တွၼ်ႈတႃႇၸိူဝ်ႉၸၢတ်ႈႁဝ်းၶႃႈတႄႉ ပႃႇမႆႉႁဝ်းၵေႃႈတေၵႂၢႆး ၼမ်ႉလိၼ်ႁိၼ်ၽႃၵေႃႈတေသုမ်း။ ၵမ်းၼႆႉ ၵူၼ်းႁဝ်းၵေႃႈတေဢမ်ႇမီးလွင်ႈထၢင်ႇႁၢင်ႈ။ ဢၼ်ၼႆႉ မၼ်းမီးတႄႉသုမ်းၵပ်းသုမ်းၼေႃႈ။ ဢၼ်တႆးႁဝ်းၶႃႈပဵၼ်ယူႇ ၼႂ်းၶၢဝ်းယၢမ်းမိူဝ်ႈလဵဝ် ၼႂ်းလွင်ႈငဝ်းလၢႆးၵၢၼ်မိူင်းႁဝ်းၼေႃႈ။ ပေႃးတႆးႁဝ်းတူၺ်းလႆႈဝႃႈ တႆးႁဝ်းၼႆႉ ၸမ်ၸႂ်ၵၼ်မႃး ႁၼ်သိုၵ်းတႆးႁဝ်းၵႂႃႇဢုပ်ႇၵၼ် ၼႂ်းပိုၼ်ႉတီႈသေ ၼုင်ႈၶူဝ်းၶဵဝ်ၶူဝ်းလၢႆး ၶဝ်ႈႁႃၵၼ်။ ဢၼ်ၼၼ်ႉၵေႃႈ တႆးႁဝ်းလႆႈၸူမ်းဢႃႈ။ ၵူၺ်းၵႃႈ မၼ်းတူၺ်းၽိဝ်ၽိူၼ်မၼ်းၵူၺ်းၼေႃႈ၊ တူၺ်းသိုဝ်ႈၶူဝ်းတၢင်းၼွၵ်ႈမၼ်းၵူၺ်း။ ၵူၺ်းၵႃႈ ၵၢၼ်တႆးႁဝ်းၼၼ်ႉ ၸွင်ႇမၼ်းဢွင်ႇႁႃႉၼႆ မၼ်းဢွင်ႇ။ ယွၼ်ႉပိူဝ်ႈၼႆ ပေႃးဝႃႈ ပၼ်ပိူၼ်ႈမႃးယူႇတၢင်းၼႂ်းႁဝ်းၼႆ ၼႂ်းမိူဝ်ႈႁဝ်း ပေႃႇလသီႇႁဝ်းၵေႃႈ ဢမ်ႇမိူၼ်ၵၼ်ၼေႃႈ၊ ယိူင်းဢၢၼ်းႁဝ်းၵေႃႈ ဢမ်ႇမိူၼ်ၵၼ်၊ ၼႃႈၵၢၼ်ႁဝ်းၵေႃႈ ဢမ်ႇမိူၼ်ၵၼ်။ ႁဝ်းသမ်ႉပၼ်ပိူၼ်ႈမႃးသႂ်ႇၶူဝ်းႁဝ်း ႁဵတ်းၵၢၼ်ပိူၼ်ႈ၊ ႁဝ်းသမ်ႉဝႃႈပဵၼ်ဢူၺ်းလီၵၼ်ၼေႃႈၼႆ။ ဢၼ်ၼႆႉ ႁဝ်းသုမ်းဝႆႉယဝ်ႉၼႃႇ၊ ႁဝ်းသုမ်းတဵမ်တဵမ်ဢႃႈ။ ၵမ်းၼႆႉ ၵူၼ်းႁဝ်းၵေႃႉလႂ် ႁၵ်ႉၸိူဝ်ႉၶိူဝ်းတႄႉတႄႉ ၵေႃႉလႂ် ဢၼ်ပဵၼ်ၽူႈၼမ်းသိုၵ်းႁဝ်း ဢၼ်ႁဵတ်းတႃႇၶိူဝ်းႁဝ်းတႄႉတႄႉ ႁဵတ်းတႃႇဝၢၼ်ႈႁဝ်းတႄႉတႄႉ မိူင်းႁဝ်းတႄႉတႄႉၼႆ ပိူၼ်ႈတေလၵ်ႉၵဵပ်းပႅတ်ႈ ၵမ်းၵေႃႉသွင်ၵေႃႉ ၵမ်းၵေႃႉသွင်ၵေႃႉ။ ၵမ်းၼႆႉ ပေႃးဝႃႈၵူၼ်းၵေႃႉဢၼ်လႆႈႁူႉၸွမ်းဝႃႈ ပိူၼ်ႈလၵ်ႉၵဵပ်းပႅတ်ႈၵူၼ်းႁဝ်း ၶဝ်ၵေႃႈတေမီးတၢင်းၵူဝ် တေဢမ်ႇႁတ်းဢွၵ်ႇၼႆၼႃႇ၊ ၵေႃႈတေလႆႈႁဵတ်းမိူၼ်ၼင်ႇၽႃႉၽၢႆၼႂ်းပႅမ်ႉဢႃႈ၊ ပဵၼ်ႁၢင်ႈႁႅၼ်း ပဵၼ်ဢၼ်ႁၢင်ႈႁႅၼ်းဝႆႉၼႂ်းၸႂ်ၵၼ်ၼၼ်ႉၼေႃႈ။ ဢၼ်ၼႆႉ မၼ်းတေဢမ်ႇၸၢင်ႈၵႂႃႇႁဵတ်းႁၢႆႉတီႈၽႂ်လႆႈ၊ တေႁဵတ်းႁႂ်ႈၵူၼ်းႁဝ်းၼႆႉၵူဝ်ထႅင်ႈၼႃႇ။ ဢၼ်ပႃႇတီႇမႂ်ႇသုင်ၸိုင်ႈတႆးႁဵတ်းၼႆႉ လႆႈဝႃႈ ၽႅၼ်ၵၢၼ်သိုၵ်း ဢၼ်ပႃႇတီႇမႂ်ႇသုင်ၸိုင်ႈတႆးႁဵတ်းၼႆႉ ၽိတ်းယႂ်ႇၽိတ်းလူင်၊ ဢမ်ႇမီးမိူင်းလႂ်ႁဵတ်းၶႃႈၼေႃႈ၊ ဢမ်ႇမီးမိူင်းလႂ်ႁဵတ်း ဢၼ်မိူၼ်ၸိူင်ႉၼင်ႇ ပႃႇတီႇမႂ်ႇသုင်ၸိုင်ႈတႆးႁဝ်းၶႃႈႁဵတ်း ၼႂ်းငဝ်းလၢႆးဢၼ်ႁဵတ်းယူႇမိူဝ်ႈလဵဝ်ၼႆႉ ဢမ်ႇမီးၸုမ်းလႂ်ႁဵတ်းၶႃႈ။ ပႃႇတီႇမႂ်ႇသုင်ၸိုင်ႈတႆးၵေႃႈႁူႉဝႃႈ UWSA ၼႆႉ ၶဝ်မီးပဝ်ႉမၢႆသုင်သုတ်းဢီႈသင်၊ ၶဝ်ယိူင်းဢၢၼ်းတႃႇတေဢုပ်ႉပိူင်ႇမိူင်းတႆးၶႃႈ၊ ပဝ်ႉမၢႆသုင်သုတ်းၶွင်ၶဝ်ၼႃႇ။ ပေႃးဝႃႈၶဝ်ၵုမ်းၵမ်လႆႈၵူႈၸုမ်းၸုမ်းယဝ်ႉၼႆ ၶဝ်တေဢဝ်ၵႂၢမ်းၶဝ်ၽႄႈ ၶိူဝ်းၶဝ်ၽႄႈ လိၵ်ႈၶဝ်ၽႄႈ ဢဝ်ပၢႆးမၢၵ်ႈမီးၶဝ်ၵုမ်းၵမ်။ ပေႃးၸိူင်ႉၼၼ်ၼႆ ၵူႈၸၢဝ်းၶိူဝ်းၼေႃႈ ၵူႈၸၢဝ်းၶိူဝ်းတေလႆႈယူႇၽၢႆႇတႂ်ႈတပ်ႉသိုၵ်း UWSA တေၵုမ်းၵမ်။ ပေႃးၸိူင်ႉၼၼ်ၼႆ ဝၼ်းၼႃႈမႃးၼႆ ၵၢၼ်ၶဝ်မၼ်းၸၢင်ႈဢွင်ႇၼႃႇ။ ပေႃးဝႃႈၶဝ်ၸၼ်ၶၢဝ်းယၢမ်းၵၼ်လႆႈၸိူင်ႉၼႆတိၵ်းတိၵ်းၼႆ ၽွၼ်းလီပႃႇတီႇမႂ်ႇသုင်ၸိုင်ႈတႆးၼႆႉ မၼ်း ၽွၼ်းလီ UWSA မၼ်းမီးၼမ်မႃးတႄႉတႄႉၶႃႈၼေႃႈ။ မိူၼ်ၸိူင်ႉမိူဝ်ႈလဵဝ်ၼႆႉ ႁဝ်းၶႃႈမႃးတူၺ်းၼႆႉ ပေႃးဝႃႈၼိုင်ႈ UWSA မီးႁႅင်းၼၼ်ႉႁိုဝ် ၶႄႇၵေႃႈမီးႁႅင်းတၢၼ်ႇၼၼ်ႉၼေႃႈ။ ယွၼ်ႉပိူဝ်ႈ UWSA ပဵၼ်တူဝ်ႁဵတ်း ဢၼ်တူင်ႉၼိုင်ပၼ်တၢင်းပၢႆးမၢၵ်ႈမီးၶႄႇလႆႈတဵမ်ထူၼ်ႈ။ တူၺ်းၶႃႈ ၸွမ်းႁူၺ်ႈၸွမ်းလွႆၼႆႉ မိူဝ်ႈလဵဝ်ၼႆႉ ပေႃးဢၼ်ၸွမ်းလွႆၼႆႉ ပေႃးၶႂ်ႈမၼ်းဢွၵ်ႇလႄႈထၢတ်ႈလႄႈဢိူတ်ႉ ထၢၼ်ႇႁႄႈထၢၼ်ႇႁိၼ်ၼႃႇ ၶဝ်တေဢဝ်ၼမ်ႉၼႆႉ ပွႆႇၼမ်ႉဢႅတ်ႉသိတ်ႉၼႆႉၶႃႈၼႃႇ သႂ်ႇၸွမ်းႁူၺ်ႈၸွမ်းလွႆၼႆႉ ၶဝ်တေၸီးလူင်းမူတ်းလႃႈၼေႃႈ။ ၶဝ်တေၸီးလူင်း ၵေႃႈဢဝ်ၼမ်ႉၶဝ်ၼၼ်ႉပွႆႇ ဢဝ်ၼမ်ႉသၢၼ်ၵွင်ႉသၢၼ်ငူၼ်ႉဢၼ်ၼၼ်ႉ ပွႆႇလူင်းၵႂႃႇတႂ်ႈလိၼ်။ ပီႈၼွင်ႉၶဝ်ၵေႃႈ တေလႆႈႁၼ်ယူႇၼေႃႈ ၽႅၼ်ၵၢၼ်တီႈပိူၼ်ႈၼေႃႈ ပိူၼ်ႈၽင်တေႃႉၶဝ်ႈၵႂႃႇၵေႃႈ ၸႂ်ႉၶိူင်ႈၼႆႉ ဢတ်းႁႅင်းႁႅင်းၼေႃႈ ဢတ်းႁႅင်း ႁႂ်ႈမၼ်းလူင်းၵႂႃႇၼႂ်းလိၼ်။ ၵေႃႈၼႆ ႁႂ်ႈမၼ်းႁူႉဝႃႈ လႄႈထၢတ်ႈလႄႈဢိူတ်ႉ မၼ်းယူႇတီႈလႂ်။ ပေႃးၶဝ်ႁူႉ ၶဝ်တႃႇတေဢဝ်ၼၼ်ႉ ၶဝ်တေဝၢင်းၽႅၼ်တူဝ်ၼႆႉ။ မိူဝ်ႈလဵဝ်ၼႆႉ လၢႆးၶဝ်ဢဝ်ၼႆႉ ၶဝ်တေၶုတ်းလူင်းၵႂႃႇတီႈၵႃႈမၼ်းသဵင်ႈၶႃႈၼေႃႈ၊ ၶဝ်တေပဵၼ်ၸၼ်ႉ ပဵၼ်ၸၼ်ႉ ပဵၼ်ၸၼ်ႉလူင်းၵႂႃႇၼေႃႈ။ မၼ်းၸင်ႇဝႃႈ ပေႃးမၼ်းၸၼ်ႉလူင်းၵႂႃႇၼႆ မၼ်းဢဝ်ဢမ်ႇလႆႈၶႃႈလူး၊ မၼ်းတေလႆႈပၼ်ႇလူင်းၵမ်းလွႆးလွႆး ပၼ်ႇလူင်းၵမ်းလွႆးလွႆး၊ ပေႃးၶိုၼ်ႈမႃးၵေႃႈ ပၼ်ႇၶိုၼ်ႈမႃးၵမ်းလွႆးလွႆး။ ပေႃးတူၺ်းၼႆ မိူၼ်လုၵ်ႈဢူင်ဝႆႉၼႆၶႃႈၼႃႇ၊ လုၵ်ႈၵႂၢင်ႈၵႂၢင်ႈၶႃႈၼေႃႈ။ ဢၼ်ၼၼ်ႉပဵၼ် ပေႃးဝႃႈၶဝ်လႆႈၵႂႃႇၼႆ ၶဝ်ႁဵတ်း 24 ၸူဝ်ႈမူင်းၶႃႈၼေႃႈ။ ပၢႆးမၢၵ်ႈမီး ယူႇတီႈၼႆႈ မိူဝ်ႈလဵဝ်ၼႆႉ ၶမ်း လႄႈဢိူတ်ႉ ထၢၼ်ႇႁိၼ် ပႃႇမႆႉ သႅင် ၶဝ်လႆႈၵိၼ်တဵမ်တဵမ်ၶႃႈ။ ယွၼ်ႉပိူဝ်ႈၸိူင်ႉၼႆ တႄႉဝႃႈ ဢၼ်ၸိူင်ႉၼၼ်ၼႆႉ ပေႃးႁဝ်းၶႃႈမႃးတူၺ်းၼႆ တၢင်းၼႃႈၼႆႉ UWSA ၼႆႉ ၸၢင်ႈမီးဢႃႇၼႃႇပႃႇဝႃႇ ၵုမ်းၵမ်ၼိူဝ်ၸၢဝ်းၶိူဝ်းတႆး တိုဝ်ႉတၢင်းတႃႇတေပဵၼ်ဝႆႉ မၼ်းမီးသုင်ဝႆႉ။ ၵမ်းၼႆႉ မိူၼ်ၸိူင်ႉၼင်ႇ UWSA မိူၼ်ၸိူင်ႉပႃႇတီႇမႂ်ႇသုင်ၸိုင်ႈတႆးၼႆႉ ထွၼ်တူဝ်ႁႃႉၼႆ မၼ်းၸၢင်ႈထွၼ်တူဝ်လႆႈ ဢမ်ႇထွၼ်တူဝ်လႆႈ မၼ်းၵေႃႈၵႃႈလႆႈယူႇၵႂႃႇၸိူင်ႉၼႆတႄႉယဝ်ႉမႃး။ ယွၼ်ႉပိူဝ်ႈမၼ်းဢဝ်ပၢႆးမၢၵ်ႈမီးၼႆႉ ႁူမ်ႇငမ်းၼိူဝ်ၵူၼ်းလူင်ပႅတ်ႈ။ ၵူၼ်းလူင်ၼႆႉ ဢဝ်ၺႃးပၢႆးမၢၵ်ႈမီးႁူမ်ႇငမ်းၼိူဝ်မၼ်းၼႆ ၵူၼ်းသိုၵ်းၼႆႉ မၼ်းၵေႃႈလႆႈႁဵတ်းၸွမ်း။ ၵမ်းၼႆႉ ၵဵပ်းသိုၵ်းၵေႃႈ ၶဝ်ၵေႃႈၵဵပ်းဢေႃႈ၊ သမ်ႉၸႂ်ႈၵႂႃႇၵဵပ်းပိူၼ်ႈဢေႃႈ၊ ၵဵပ်းဢဝ်ၼႂ်းတႆးႁဝ်းၵႂႃႇ ဢဝ်ၼႂ်းတႆးႁဝ်းၵႂႃႇ။ ပေႃးႁဵတ်းသမ်ႉ ပဵၼ်တွၼ်ႈတႃႇပိူၼ်ႈ။ ၵူၼ်းလူင်တေႃႈတေလႆႈၵိၼ်ၼႆၵေႃႈ မီးႁိူၼ်းမီးယေး လူတ်ႉၵႃး လုၵ်ႈမေး လႆႈယူႇၵတ်းယဵၼ်ၼႆ။ ၵူၺ်းၵႃႈ တႃႇၶိူဝ်းတႆးၼၼ်ႉ တေပဵၼ် မိူၼ်ၸိူင်ႉၼင်ႇ သူင်ႇလုၵ်ႈသူင်ႇလၢၼ်ႁဝ်းၶႃႈၵႂႃႇ ပၼ်ၶဝ်ၸႂ်ႉၵိၼ်ၼႆၵေႃႈ ႁဵတ်းၶုၼ်ၼိူဝ်တႆးၼၼ်ႉၼႃႇၼေႃႈ။ ၸၢင်ႈပဵၼ်ၸိူင်ႉၼၼ်ၵႂႃႇ။ ဢၼ်ၼၼ်ႉတႄႉ ပဵၼ်ဢၼ်လီသေလၢႆၶႃႈၼေႃႈ၊ လီသေလၢႆတႄႉတႄႉ။ ငဝ်းလၢႆးပႃႇတီႇမႂ်ႇသုင်ၸိုင်ႈတႆးၶဝ်ၼႆႉ ထၢမ်ဝႃႈ တေထွၼ်တူဝ်လႆႈႁႃႉၼႆ ပေႃးထွၼ်ဢွၵ်ႇမႃးပုပ်ႉၼႆ ပိူၼ်ႈဢဝ်ၵဵပ်းပႅတ်ႈၵူၼ်းလူင်ၵမ်းလဵဝ်ဢႃႈ၊ ဢမ်ႇၸၢင်ႈထွၼ်တူဝ်။ ပေႃးဢမ်ႇၸၢင်ႈထွၼ်တူဝ်ၵေႃႈ ၵႂႃႇယူႇၵႂႃႇၸူမ်လိုၵ်ႉၵႂႃႇလႆႈဢႃႈၼႃႇ။ ၵူၺ်းၵႃႈ တေယဵၼ်းၼႆလႆႈ ပေႃးၵႂႃႇဝႃႈ တပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆး ဢမ်ႇယဵၼ်းၼႆ မၼ်းပဵၼ်လႆႈ။ မၢင်ၵေႃႉ ထတ်းသၢင်ၵၢၼ်မိူင်းဝႃႈ ပႃႇတီႇမႂ်ႇသုင်ၸိုင်ႈတႆး တေယဵၼ်းပဵၼ်ဝႃႉ တပ်ႉသိုၵ်း တေပဵၼ်တပ်ႉသိုၵ်းဝႃႉ ယူႇၵႂႃႇဝၼ်းမိူဝ်းၼႃႈၼႆႉ မၼ်းတေဢမ်ႇယဵၼ်းၼႃႇ။ ႁႂ်ႈပေႃးယဵၼ်းၵႂႃႇၼႆ မၼ်းတေဢမ်ႇယဵၼ်း၊ ႁႂ်ႈမၼ်းႁၢႆၵႂႃႇ မၼ်းၵေႃႈတေဢမ်ႇႁၢႆ။ ၵူၺ်းၵႃႈ မၼ်းတေယူႇၼႂ်းၼမ်ႉတႆးႁေလႄႈ ၶႂၢၵ်ႈၼႃႈလိၼ်တိၵ်းတိၵ်း၊ မၼ်းတေယူႇၼႂ်းၼမ်ႉတႆး ၶႂၢၵ်ႈၼႃႈလိၼ်တိၵ်းတိၵ်းၼေႃႈ။ မိူင်းတႆးပွတ်းႁွင်ႇ ပွတ်းၸၢၼ်း ယိူင်းဢၢၼ်းၸိူင်ႉၼႆၼႆႉ ၶဝ်တေဝၢင်းၽႅၼ်ၶႂၢၵ်ႈၼႃႈလိၼ်ၼႆႉ။ ပေႃးၶႂၢၵ်ႈၼႃႈလိၼ်တိၵ်းတိၵ်းၼႆ ၶဝ်ၵဵပ်းၵူၼ်းၼႆႉ ၵဵပ်းၵူၼ်းၼႆႉတိၵ်းတိၵ်းၼႆ ၵူၼ်းလူင်ၵေႃႈ ယဵၼ်းပဵၼ်ၸဝ်ႈၶမ်းၼႂ်းထိူၼ်ႇၼႃႇ ၼႃႇ။ ပေႃးယဵၼ်းပဵၼ်ၸဝ်ႈၶမ်းၼႂ်းထိူၼ်ႇၼႃႇ ပိူၼ်ႈသိုဝ်ႉလႆႈၵူၼ်းလူင် ပေႃးဢဝ်ငိုၼ်းဢဝ်ၶမ်း သၢၵ်ႈပၼ် ဢဝ်တၢင်းၵျေႃႇလေႃးၵီႇပၼ်။ ၵူၺ်းၵႃႈ ၵူၼ်းမိူင်းၼႆႉ တေလႆႈသူင်ႇလုၵ်ႈလၢၼ်ၼႆႉ ၵႂႃႇသၢၵ်ႈပၼ် ၸဝ်ႈၶမ်းၼႂ်းထိူၼ်ႇႁဝ်းၼၼ်ႉ တိၵ်းတိၵ်းၼႃႇ။ လုၵ်ႈၸၢႆးၵေႃႉၼႆႉၵေႃႈ လုၵ်ႈပႃႈ မႃးဢဝ်ၵူၼ်းၸၢႆး ဢမ်ႇလႆႈ ဝႅတ်ႉႁူဝ်ဝၢၼ်ႈႁၢင်ဝၢၼ်ႈၼႆႉဢဝ် ၼႃႇ။ တၢင်းၼိူဝ်သင်ႇမႃး ႁဝ်းတေလႆႈႁဵတ်းတဵမ်တီႈ ၸွမ်းပုၼ်ႈၽွၼ်းၼင်ႇႁဝ်းမီးၼၼ်ႉ ၼႃႇ။ တေလႆႈၶဝ်သင်ႇ ၶဝ်တၢင်းၼိူဝ်သင်ႇမႃးၼႆႉ ၶဝ်ၵေႃႈတေမိူဝ်းဝႅတ်ႉႁူဝ်ဝၢၼ်ႈႁၢင်ဝၢၼ်ႈၼႆႉ ၺွပ်းလႆႈၵူၼ်းယိင်းၵူၼ်း ၺွပ်းလႆႈၵူၼ်းၸၢႆးၵူၼ်းၸၢႆး ၺွပ်းလႆႈၵူၼ်းထဝ်ႈ ၼႃႇ။ ပေႃးသူၶၢၼ်ႉဢဝ်ၵူၼ်းထဝ်ႈသူၵႂႃႇၵေႃႈ ဢဝ်လုၵ်ႈၸၢႆးသူမႃး။ ၵမ်းၼႆႉ ပေႃးလုၵ်ႈၸၢႆးသူမႃးၵေႃႈ ၵူၼ်းထဝ်ႈသူၼႆႉ ႁဝ်းၵေႃႈဢမ်ႇပွႆႇမိူဝ်း။ ပေႃးၸိူင်ႉၼၼ်ၼႆ မၼ်းပဵၼ်ၽူႈ ပဵၼ်ဢၼ်ၸွႆႈၽူႈၶဵၼ်ဢဝ်ၶႃႈၼႃႇ။ ၸိူဝ်းလႆႈဝႃႈ ၸွႆႈၽူႈၶဵၼ်ဢဝ်ၼႆ ပေႃးဢဝ်ၵူၼ်းၸၢႆးၶတ်းၼႃႈႁိူၼ်းၵႂႃႇၵေႃႉၼႆ လုၵ်ႈၸၢႆးမၼ်းမိူဝ်း လုၵ်ႈယိင်းမၼ်းမိူဝ်းၼႆ ၵိုတ်းမေးၼၢင်းမၼ်း ၵိုတ်းမေးၼၢင်းမၼ်းယူႇတၢင်းလင် ဢဝ်ၵူၼ်းၸၢႆးၵႂႃႇၼႆ ႁႆႈၼႃးဢမ်ႇပဵၼ်ၼေႃႈ။ ပေႃးႁႆႈၼႃးဢမ်ႇပဵၼ်ၼေႃႈၼႆ ပေႃးပိူၼ်ႈမီးပၢႆးမၢၵ်ႈမီးမႃးၼႆ ပိူၼ်ႈမႃးႁဵတ်းပၢႆးမၢၵ်ႈမီးဝႆႉၼႆၵေႃႈ ၶိုၼ်းဢဝ်ၼၢင်းယိင်းၸိူဝ်းၼၼ်ႉ ၶိုၼ်းၵႂႃႇႁဵတ်းလုၵ်ႈၼွင်ႉတပႄး ၸႂ်ႉၵိၼ်လၢႆဝၼ်းၼႆ။ ၵမ်းလိုၼ်းသုတ်းမႃး ၼႃးသူၵေႃႈၶၢႆပၼ်ႁဝ်းလႄႈ ႁႆႈသူၵေႃႈၶၢႆပၼ်ႁဝ်းလႄႈ သူၼ်သူၵေႃႈၶၢႆပၼ်ႁဝ်းလႄႈ ဢၼ်ၼႆႉ ၸၢင်ႈႁဵတ်းႁႂ်ႈႁဝ်းၶႃႈ ဢူၼ်ႈဢွၼ်ႇၵႂႃႇတႄႉတႄႉၼေႃႈ။ ၵမ်းၼႆႉ ပေႃးပိူၼ်ႈမီးမႃးၼႆ ၼႃးၵေႃႈပဵၼ်ၼႃးပိူၼ်ႈၼေႃႈ။ ဝၢၼ်ႈၵေႃႈၸၢင်ႈပဵၼ်ဝၢၼ်ႈပိူၼ်ႈၼေႃႈ။ မိူင်းဢၼ်ဝၢၼ်ႈၵေႃႈ ၸၢင်ႈယဵၼ်းပဵၼ်မိူင်းပိူၼ်ႈၵႂႃႇ။ ပေႃးၸိူင်ႉၼၼ်တႄႉ တေႃႇႁႂ်ႈႁဝ်းမီးႁႅင်းသိုၵ်းၵေႃႈ ပေႃးႁဝ်းၶႅင်ၶေႃးဢိတ်း ပိူၼ်ႈတွႆႇပႅတ်ႈယဝ်ႉၼႃႇ။ ပေႃးႁဝ်းၵူမ်ႈႁူဝ်ပိူၼ်ႈၸႂ်ႉၵိၼ် သိုၵ်းႁဝ်းၵေႃႈ ၸၢင်ႈပဵၼ်ၸိူင်ႉၼၼ်ၼေႃႈ။ မိူၼ်ၸိူင်ႉၼင်ႇ သိုၵ်းၸုမ်းယိပ်းၵွင်ႈၵၢင်ႇ မိူၼ်ၸိူင်ႉၼင်ႇ ယုၵ်ႉတူဝ်ယၢင်ႇ ႁႃးမၢတ်ႉ ႁႃးမၢတ်ႉၼႆႉ ပဝ်ႉမၢႆသုင်သုတ်းမၼ်းၼႆႉ ယိူင်းဢၢၼ်းတႃႇတေတင်ႈလၢတ်ႈဢိတ်ႉသလၢမ်ႇၼေႃႈ တင်ႈမိူင်းမုသလိမ်ႇၶိုၼ်ႈမႃး ႁႂ်ႈတႃႇတေပဵၼ်မိူင်းပႃႇလႅတ်ႉသတၢႆးၵွၼ်းၶေႃၼၼ်ႉ မၼ်းတေႃႇသူႈတဵမ်တီႈ။ ၵူၺ်းၵႃႈ ဢၼ်မၼ်းၵႂႃႇတေႃႇသူႈၼၼ်ႉ မၼ်းပဵၼ်ၸုမ်းဢၼ်ဢဵၼ်ႁႅင်းယႂ်ႇလိူဝ်မၼ်း။ ၵမ်းလိုၼ်းသုတ်းမႃး ႁႃးမၢတ်ႉၼႆႉ မိူင်းၶဝ်ၼႆႉ ၵွႆတင်းမိူင်း။ ၵွႆယွၼ်ႉပိူဝ်ႈၽႂ်ၶႃႈ။ ၵွႆယွၼ်ႉပိူဝ်ႈ ဢီႇရၢၼ်းၼႆႉ ၸႂ်ႉပႃႇလႅတ်ႉသတၢႆးၼႆႉ ၸႂ်ႉဢိတ်ႇသရေး ၸႂ်ႉႁႃးမၢတ်ႉၶဝ်ၼႆႉ တိုၵ်းဢိတ်ႇသရေး။ ၼင်ႇႁိုဝ် ဢိတ်ႇသရေးတေႁႅင်းဢူၼ်ႈသေ တေဢမ်ႇၸၢင်ႈမီးႁႅင်းၵႂႃႇမၢင်ႇဢီႇရၢၼ်းၼႆ ပဝ်ႉမၢႆၶွင်ဢီႇရၢၼ်းၼၼ်ႉ ၸႂ်ႉၵိၼ်ႁႃးမၢတ်ႉ။ ၵမ်းလိုၼ်းသုတ်းမႃး ႁႃးမၢတ်ႉၼႆႉ ဢမ်ႇမီးဢီႇရၢၼ်းမႃးၸွႆႈမၼ်းၼႆၵေႃႈ လႆႈယွမ်းၵိုတ်းပၢင်တိုၵ်းၵႂႃႇသေ မိူဝ်ႈလဵဝ်ၼႆႉ ပဵၼ်ၶိူင်ႈမိုဝ်း ဢီႇရၢၼ်းၼႆႉ တဵမ်တဵမ်ၶႃႈၼႃႇၼေႃႈ။ ၵမ်းၼႆႉ မိူင်းပႃႇလႅတ်ႉသတၢႆးၶဝ်ၵေႃႈ ဢမ်ႇလႆႈမႃးၶိုၼ်း၊ ၵူၼ်းၶိူဝ်းၶဝ်ၼၼ်ႉၵေႃႈ ၵွႆၵႂႃႇတင်းၼမ်။ ဢၼ်ၼၼ်ႉၼႆႉ ၽၢင်ႁၢင်ႈမၼ်းဝႃႈ ယွမ်းပဵၼ်ၶိူင်ႈမိုဝ်းပိူၼ်ႈၼႆႉ မၼ်းတိုၼ်းလႆႈလီလႆႈပဵၼ်။ ၵမ်းၼႆႉ ႁဝ်းမႃးတူၺ်းထႅင်ႈ ႁိတ်ႉပူႇလေႃႉ။ ႁိတ်ႉပူႇလေႃႉၼႆႉ မၼ်းၵေႃႈလၢတ်ႈဝႃႈ တႃႇတေၵႅတ်ႇၶႄၸၢဝ်းမုသလိမ်ႇ ဢၼ်ၸၢဝ်းၶိူဝ်းသျီႇဢႃႇၼၼ်ႉ တႃႇတေၵႅတ်ႇၶႄမုသလိမ်ႇသျီႇဢႃႇ ဢၼ်တေႃႇသူႈ ၸုမ်းလႂ်သဵင်ႈဝႃႈ မိူင်းလႂ်သဵင်ႈဝႃႈ ပေႃးဝႃႈၶဝ်ႈမႃးတုမ်ႉတိူဝ်ႉတေႃႇ ၸုမ်းသျီႇဢႃႇႁဝ်း မုသလိမ်ႇသျီႇဢႃႇႁဝ်းၼႆႉ ႁဝ်းတေမၢင်ႇလဵမ်ႈတႄႉ မႃးမၢင်ႇဢိတ်ႇသရေးလႄႈ ၵမ်းလိုၼ်းသုတ်းမႃး ဢိတ်ႇသရေးၵေႃႈထုပ်ႉၶဝ် လႅဝ်တင်းၼမ်တင်းလၢႆၶႃႈ။ ဢီႇရၢၼ်းၵေႃႈ ဢမ်ႇၸၢင်ႈၶဝ်ႈမႃးၸွႆႈတႄႉတႄႉ လႆႈတၢႆတႅၼ်းတၢင်ဢီႇရၢၼ်း။ ၵမ်းလိုၼ်းသုတ်းမႃးၵေႃႈ လႆႈယွမ်းဢုပ်ႇၶႃႈ။ ယွၼ်ႉပိူဝ်ႈၸိူင်ႉၼႆ တွင်းဝႃႈ ဢၼ်တႆးႁဝ်းပဵၼ်ယူႇၼႂ်းၶၢဝ်းယၢမ်းမိူဝ်ႈလဵဝ်ၼႆႉၵေႃႈ ၵူၼ်းၼုမ်ႇႁဝ်းၼၼ်ႉ ပိူၼ်ႈတေၵႂႃႇႁဵတ်းပဵၼ်ဢဵၼ်ႁႅင်းပိူၼ်ႈ။ ၵူၼ်းထဝ်ႈၵူၼ်းၵႄႇႁဝ်းၼၼ်ႉ ပဵၼ်ၵူၼ်းႁဵတ်းၶဝ်ႈလဵတ်းၼမ်ႉလဵင်ႉပိူၼ်ႈ၊ ႁႃငိုၼ်းႁႃၶမ်း ႁႃၶဝ်ႈႁႃၼမ်ႉ သၢင်ႈၶွၼ်ႇပၼ်ပိူၼ်ႈ။ ၵမ်းၼႆႉ ပိူၼ်ႈတေတင်ႈၵဵတ်ႉဝႆႉ တင်ႈၶဝ်ႈဝၢၼ်ႈဢွၵ်ႇဝၢၼ်ႈ တင်ႈၶဝ်ႈဝဵင်းဢွၵ်ႇဝဵင်း ႁဝ်းသေ တေၵႂႃႇၵေႃႈ ပိူၼ်ႈတေၸႅတ်ႈတေထၢမ် မီးလွင်ႈထၢင်ႇႁၢင်ႈ။ ၵမ်းၼႆႉ ပေႃးႁဵတ်းၵၢၼ်ပၢႆးမၢၵ်ႈမီးမႃးၼႆ ပေႃးပဵၼ်ၵူၼ်းပိူၼ်ႈၼင်ႇၵၼ် ပိူၼ်ႈပွႆႇၵႂႃႇ။ ပေႃးပဵၼ်တႆးႁဝ်း ပေႃးမၢၵ်ႈမီးမႃးၼႆ ပိူၼ်ႈဢဝ်တၢင်းၽိတ်းပေႃႉသႂ်ႇဝႃႈ ဢၢႆႈၼႆႉ မၼ်းမီးၼႃႇလူင် မၼ်းၸွႆႈသိုၵ်းတႆးဢိူဝ်ႈ၊ မၼ်းၸွႆႈၸုမ်းၼၼ်ႉဢိူဝ်ႈ၊ မၼ်းၸွႆႈၸုမ်းၼႆႉဢိူဝ်ႈ၊ ဢဝ်တၢင်းၽိတ်းယဵတ်ႈသႂ်ႇမၼ်းၼႆ ယိုဝ်းမၼ်းတၢႆပႅတ်ႈ။ ဢမ်ႇၼၼ်ၵေႃႈ မိူဝ်းၸူၼ်ဢဝ်မၼ်းပႅတ်ႈ။ ၼင်ႇႁိုဝ်ၵူၼ်းမီးငိုၼ်းႁဝ်းၼၼ်ႉ ပေႃးတေဢမ်ႇၸၢင်ႈယူႇလႆႈ တေဢမ်ႇၸၢင်ႈပဵၼ်ဢဵၼ်ႁႅင်းလူင်ၶိူဝ်းႁဝ်းၵႂႃႇဝၼ်းမိူဝ်းၼႃႈ။ ၵမ်းၼႆႉ ၵူၼ်းမီးငိုၼ်း ပေႃးလႆႈပိူၼ်ႈပၼ်မီးငိုၼ်းၼႆတႄႉ ပေႃးမီးငိုၼ်းၼႆတႄႉၼႆ ၸၢင်ႈၵေႃႈလႆႈ မႃးႁဵတ်းၵၢၼ်ၵေႃႈလႆႈ။ ပၼ်ပိူၼ်ႈ ၵူၼ်းမီးႁဝ်းၼႆႉ ပိူၼ်ႈတေတဵၵ်း ပိူၼ်ႈတေလၵ်ႉ ပိူၼ်ႈတေၸူၼ် ပိူၼ်ႈတေဢဝ်တၢင်းၽိတ်းပေႃႉသႂ်ႇ။ ဢၼ်ၸိူဝ်းၼႆႉ မၼ်းပဵၼ်ဢၼ်တုမ်ႉတိူဝ်ႉတေႃႇ ၼိူဝ်ႉလိူတ်ႈၸိူဝ်ႉၶိူဝ်းႁဝ်းၶႃႈ ဝၼ်းမိူဝ်းၼႃႈ။ ပေႃးၵူၼ်းႁဝ်းၵႂႃႇယူႇၼႂ်းၵမ်မိုဝ်းပိူၼ်ႈၼႆ ပိူၼ်ႈမီးၵွင်ႈၵၢင်ႇလႄႈ ႁဝ်းမီးၽႃႉ မီးမိတ်ႈ မီးလႅဝ်း မီးၽႃႉတီႇ မီးငွၼ်ႉထိူၼ်ႇငွၼ်ႉထႆ မီးဢၼ်တႃႇႁဵတ်းၵိၼ်လဵင်ႉတွင်ႉၵူၺ်းၼႆ ၵေႃႈႁဝ်းတေလႆႈပဵၼ်ဢဵၼ်ႁႅင်းမိူၼ်ပိူၼ်ႈၵူၺ်း။ ပိူၼ်ႈမီးၵွင်ႈမႃးၼႆ ႁဝ်းယူႇၵူႈတႅၵ်ႈဢႃႈ။ တႆးၼႆႉ ယူႇၸွမ်းၵၼ်ၼႆႉ တင်းဢိူင်ႇတင်းဝၢၼ်ႈ ၼပ်ႉႁူဝ်ပၢၵ်ႇႁူဝ်ႁဵင်ၵေႃႉမၼ်း မၢၼ်ႈၶဝ်ႈမႃးၼႂ်းဝၢၼ်ႈၼႆႉ 20 ၵေႃႉ ဝႅၵ်ႇၵွင်ႈမႃး ၵေႃႉလဝ်းလဝ်း ႁဝ်းဝႃႈၼႆၵွၼ်ႇလႃႈ။ တင်းဢိူင်ႇတင်းဝၢၼ်ႈၼႆႉ ၵူၼ်းၼပ်ႉႁူဝ်ႁဵင်ၼႆႉ တေလႆႈၵူမ်ႈႁူဝ်တေႃႇသိုၵ်းမၢၼ်ႈ 20 ၵေႃႉၼၼ်ႉ။ ဢၼ်ၼၼ်ႉ ၶႃႈယုင်ႈလႆႈတႅၵ်ႈမၼ်း။ ဝၼ်းတၢင်းၼႃႈမႃး ပေႃးမၼ်းမီးႁႅင်းသိုၵ်းမႃးလႄႈ တႆးႁဝ်းမီးႁႅင်းသိုၵ်းႁပ်ႉမိုဝ်းၼႆၵေႃႈ ပိူၼ်ႈၶႂ်ႈၵိၼ်ၶဝ်ႈ ပိူၼ်ႈႁဵတ်းလိၵ်ႈသူင်ႇမႃး ႁဝ်းၵေႃႈလႆႈသူင်ႇထိုင်တီႈ။ ပေႃးႁဝ်းဢမ်ႇသူင်ႇထိုင်တီႈ ပိူၼ်ႈသူင်ႇႁႅင်းသိုၵ်းမႃး မွၵ်ႈ 10 ၵေႃႉ 20 ၵေႃႉ ၵွင်ႈၸေးမိုဝ်း ႁဝ်းၵေႃႈလႆႈလႅၼ်ႈႁႃ မီးၵေႃႈႁႃ မႃးၵေႃႈလႅၼ်ႈၼႆ ဢဝ်သၢၵ်ႈပၼ်ပိူၼ်ႈၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ဢၼ်ၼႆႉ ပေႃးႁဝ်းၶႃႈမႃးတူၺ်းၼႆ ငဝ်းလၢႆးတၢင်းၼႃႈၼႆႉ တႆးႁဝ်းၶႃႈ မၼ်းတိုဝ်ႉတၢင်းတႃႇတေပဵၼ်ၸိူင်ႉၼၼ်ၼႆႉ သုင်ဝႆႉၼေႃႈ။ ပႆႇၵႂႃႇတူၺ်းၵႆ ႁဝ်းတူၺ်းမိူၼ်ၸိူင်ႉၼင်ႇ ထီႇၼႆႉ ၵႂႃႇၵုမ်းၵမ်ဝဵင်းၼမ်ႉၶမ်းၼႆၵွၼ်ႇလႃႈ။ ၵူႈၸၢဝ်းၶိူဝ်းတီႈဝဵင်းၼမ်ႉၶမ်းၼၼ်ႉ ၶဝ်တေႁွင်ႉႁဵတ်းသိုၵ်းၶဝ်ဢႃႈ။ ဢၼ်ၼႆႉ ထၢမ်ဝႃႈ ၵူၼ်းမိူင်းတေသၢၼ်ၶတ်းလႆႈႁႃႉ ဢမ်ႇသၢၼ်ၶတ်းလႆႈၶႃႈ။ ယွၼ်ႉပိူဝ်ႈၶဝ်ၵႂႃႇဢုပ်ႉပိူင်ႇလႆႈ။ ပေႃးသူမႃးၵေႃႈယူႇလွတ်ႈ ပေႃးသူဢမ်ႇမႃးၵေႃႈၺႃးၵိၼ်။ ၵမ်းၼႆႉ ပေႃးသူမႃးၼႆ လုၵ်ႈလၢၼ်သူၼႆႉ သူလူဝ်ႇၸွမ်းလဵင်ႉ ၸွမ်းလဵင်ႉႁင်းၵူၺ်းသူ။ ႁဝ်းမီးပုၼ်ႈၽွၼ်း ဢဝ်မႃးသွၼ်မိူၼ်ၵၢၼ်သိုၵ်းလႄႈ ၵူၺ်းၵႃႈ ပေႃးတိုၵ်းၵၼ်မႃး ဢဝ်ႁဝ်း ဢဝ်ဢွၵ်ႇတၢင်းၼႃႈ ဢဝ်ၶဝ်ႈတၢင်းၼႃႈတၢင်း လၵ်ႉပၢႆႈဢမ်ႇလႆႈ မိူဝ်းဢဝ်ပေႃႈမႄႈမၼ်းၼႃႇ ယူႇၼႂ်းပိုၼ်ႉတီႈၶဝ်ၼႃႇ။ ဢၼ်ၸိူဝ်းၼႆႉ မၼ်းပဵၼ်ငဝ်းလၢႆး ငဝ်းၼၢၼ်း တီႈဝႃႈ ႁဝ်းမီးၶွင်လီၶွင်ဝၢၼ်ၼႃႇၼေႃႈ၊ ၵူၺ်းၵႃႈ ႁဝ်းပွႆႇမႅင်းမူၼ်းမႃးၶႆႇၶၢင်သႂ်ႇ ၵမ်းလိုၼ်းမႃး မၼ်းယဵၼ်းပဵၼ်ၼွၼ်ႇဢႃႈ ၼႃႇ။ ပေႃးမၼ်းယဵၼ်းပဵၼ်ၼွၼ်ႇၵႂႃႇၼႆ ဢမ်ႇမီးၵေႃႉလႂ်ၶႂ်ႈၵိၼ်ၼေႃႈ။ ၶဝ်ႈၽၵ်းလီၽၵ်းဝၢၼ်ႁဝ်းၼၼ်ႉ ႁဝ်းဝႃႈႁဝ်းမီးၼိူဝ်ႉမီးပႃၼႆႉ ႁဝ်းဢမ်ႇႁႃတီႈဝႆႉမၼ်းၶႅမ်ႉၶႅမ်ႉ။ ပေႃးဝႃႈမႅင်းမူၼ်းတူဝ်လႂ်တူဝ်ၼိုင်ႈ ဝိၼ်မႃးၸပ်းသႂ်ႇၼႆ လိုမ်းႁၼ်ဢႃႈ ၵမ်းလဵဝ်ၵေႃႈယဵၼ်းပဵၼ်ၼွၼ်ႇဢႃႈ ၼႃႇ။ ပေႃးမၼ်းပဵၼ်ၼွၼ်ႇဢႃႈၼႆ လီဢွၼ်ၵၼ်လီဢႅင်ႈ ဢဝ်ပႅတ်ႈဢဝ်ၵမ်းၼႆႉ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ယွၼ်ႉပိူဝ်ႈၸိူင်ႉၼၼ်လႄႈ တွင်းဝႃႈ ပေႃးႁဝ်းၶႃႈမႃးတူၺ်းၼႆ ငဝ်းလၢႆးဢၼ်တေၵိူတ်ႇၶိုၼ်ႈတၢင်းၼႃႈၼၼ်ႉ တႆးႁဝ်းၶႃႈႁၼ်ယဝ်ႉ ဢမ်ႇလူဝ်ႇဢဝ်ပေႇတၢင်ႇၵႃႇလႃႇတီႈလႂ်မႃး။ မိူဝ်ႈလဵဝ်ၼႆႉ မၢၼ်ႈၵေႃႈ သမ်ႉၶိုင်ထႅင်ႈလၢႆးလႂ်လႃႇၼႆ မၢၼ်ႈၼႆႉ မိူဝ်ႈလဵဝ်ၼႆႉ မၼ်းၵႂႃႇတဵၵ်း ဢၼ်မၼ်းတဵၵ်းႁႅင်းလႄႈ ပိူၼ်ႈၼႆႉတဵၵ်း TNLA ၼေႃႈ၊ မၼ်းတဵၵ်း TNLA ယွၼ်ႉပိူဝ်ႈႁၢင်ႈၼႆ မၼ်းၶႂ်ႈႁႂ်ႈ TNLA ၼႆႉ မႃးပဵၼ်ႁႅင်းမၼ်းလႄႈ မၼ်းတဵၵ်းၶႃႈ။ ယွၼ်ႉပိူဝ်ႈ ပေႃးတေၵႂႃႇတေႃႇသူႈတေႃႇၵူဝ်းၵၢင်ႉၵမ်းသိုဝ်ႈၼႆ သိုၵ်းမၢၼ်ႈၼႆႉ ႁႅင်းမၼ်းႁပ်ႉမိုဝ်းၵူဝ်းၵၢင်ႉလႆႈတႄႉတႄႉ။ ယွၼ်ႉပိူဝ်ႈသင်ၼႆ ယွၼ်ႉပိူဝ်ႈၵူဝ်းၵၢင်ႉမီးၶႄႇတၢင်းလင်။ ၵမ်းၼႆႉ TNLA ၼႆႉ ဢမ်ႇမီးၶႄႇယူႇတၢင်းလင်။ မၼ်းၸင်ႇမႃးပိုင်ႈသိုၵ်းမၢၼ်ႈၶိုၼ်းၼႆ။ ၸင်ႇဝႃႈ သိုၵ်းမၢၼ်ႈၼႆႉ တဵၵ်းႁႂ်ႈတပ်ႉသိုၵ်း TNLA ၶဝ်ထွႆၼႆ ၼိုင်ႈ ၼမ်ႉၶမ်း၊ သွင် ၼမ်ႉတူႈ၊ သၢမ် မိူင်းငေႃႉ၊ သီႇ မိူင်းလူင် ၼေႃႈ။ သီႇတီႈၼႆႉ သိုၵ်းမၢၼ်ႈၸႂ်ႉ TNLA ထွႆၶႃႈ။ ၵမ်းၼႆႉ ပေႃးသိုၵ်းမၢၼ်ႈၸႂ်ႉ TNLA ထွႆတီႈၼႆႈၼႆ မၼ်းတေၵိုတ်း မိူၼ်ၸိူင်ႉၼင်ႇ ၼမ်ႉသၼ်ႇ ဝၢၼ်ႈတူင်ႈ မၼ်းတေၶိုၼ်းယူႇ လႆႈယူႇသွင်ပိုၼ်ႉတီႈၼႆႉ။ ယွၼ်ႉပိူဝ်ႈသွင်ပိုၼ်ႉတီႈၼႆႉ မၼ်း သိုၵ်းမၢၼ်ႈၶဝ် မၵ်းမၼ်ႈဝႆႉၼႂ်းပၵ်းပိူင်လၵ်းမိူင်း 2008 ၼေႃႈ ဢၼ်ပဵၼ်တီႈၽွင်းငမ်းတူဝ်ၵဝ်ႇၶွင် TNLA ၶဝ်။ မိူဝ်ႈလဵဝ်ၼႆႉ မၢၼ်ႈၼႆႉ တဵၵ်းယွၼ်းၼႆႉၵွၼ်ႇၼႃႇ တဵၵ်းယွၼ်းႁႂ်ႈလႆႈသီႇဢၼ်ၼႃႇ ၼေႃႈ ႁႂ်ႈလႆႈသီႇဢၼ်ၼႃႇ။ မိူၼ်ၸိူင်ႉၼင်ႇ ၼမ်ႉတူႈ မိူၼ်ၸိူင်ႉၼင်ႇ ၼမ်ႉၶမ်း မိူၼ်ၸိူင်ႉၶႃႈဝႃႈၼေႃႈ။ ယဝ်ႉၵေႃႈ မိူင်းငေႃႉ မိူင်းလူင် ၼႂ်းသီႇတီႈၼႆႉ ႁႂ်ႈထွႆပၼ်သိုၵ်းမၢၼ်ႈ။ ၵေႃႈလႆႈ ပေႃး TNLA ဢမ်ႇၶႂ်ႈထွႆၼႆ TNLA တေလႆႈႁိုဝ် တေလႆႈငူပ်ႉငီႉတေႃႇသိုၵ်းမၢၼ်ႈသေ သူၵေႃႈယူႇ ႁဝ်းၵေႃႈယူႇ လႆႈၼမ်ႉၶမ်းၼႆႉ ၼႂ်းဝဵင်းသူယူႇ ဝၢၼ်ႈၼွၵ်ႈႁဝ်းယူႇလႄႈ ဢၼ်ၼႆႉ ငဝ်းလၢႆးၼႆႉ ၸၢင်ႈပဵၼ်မႃး။ ၵေႃႈလႆႈပဵၼ်ၸိူင်ႉၼႆမႃးၼႆ မၼ်းမီးၽၢႆႇ TNLA ၼႆႉ မႃးႁူမ်ႈမၼ်းၼႃႇ သိုၵ်းမၢၼ်ႈၼႆႉ။ ၵေႃႈလႆႈ ပေႃး TNLA တိုၵ်းပေႃးၼႆၸိုင် TNLA ၼႆႉ မၼ်းမီးႁႅင်းတေမႃးၸွႆႈမၼ်း ၽႂ်တေမႃးၸွႆႈမၼ်းၵေႃႈ ဢမ်ႇႁတ်းၸွႆႈ။ ပေႃးတိုၵ်းသိုၵ်းမၢၼ်ႈၼႆႉ မီးၸုမ်းလႂ်ႁတ်းၸွႆႈမၼ်းၼေႃႈ ၵမ်းၼႆႉ။ ပေႃးမၼ်းၵႂႃႇႁူမ်ႈ PDF ပႆၶိုၼ်းတိုၵ်းၶိုၼ်းယၢင်ႈၵမ်းၼႆ ယင်းၶႅၼ်းတေႁဵတ်းႁႂ်ႈၶႄႇၼၼ်ႉ မီးမၼ်းႁႅင်းလိူဝ်ၵဝ်ႇ။ မၼ်းၸၢင်ႈၵႂႃႇႁူမ်ႈၽႂ်ၵေႃႈၼႆ မၼ်းတေလႆႈႁိုဝ် မၼ်းတေလႆႈယွမ်း ဢုပ်ႇဢူဝ်းၵၼ်တင်းသိုၵ်းမၢၼ်ႈ။ ၼမ်ႉၶမ်းၼႆႉ မိူၼ်ၸိူင်ႉၼင်ႇ သၶၢၼ်းတွင်ႇ ပၢၼ်သိုၵ်းမၢၼ်ႈယူႇၶိုၼ်းၼႆ ၼႂ်းဝဵင်းၼမ်ႉၶမ်း ပၢၼ်သိုၵ်းမၢၼ်ႈယူႇၶိုၼ်းၼႆ ဝၢၼ်ႈၼွၵ်ႈၸိူဝ်းၼႆႉၵေႃႈ ႁႂ်ႈ TNLA ယူႇလႆႈ ယူႇၵႂႃႇ ယူႇၵၼ်ၵႂႃႇ ပွင်ႇလႅင်းၵၼ်ၵႂႃႇ လႆႈမႃးလႆႈၵေႃႈ ပွင်ႇလႅင်းၵၼ်။ ပေႃး TNLA ၶႂ်ႈယူႇၼႂ်းသီႇၸႄႈတွၼ်ႈ သီႇၸႄႈဝဵင်းၼႆႉ မၼ်းၵေႃႈလႆႈ လႆႈၵႂႃႇၼႅဝ်းၼႆႉၼႃႇ။ မိူၼ်ၸိူင်ႉၼင်ႇ ၼမ်ႉတူႈၼႂ်းဝဵင်းၼႆႉ ပၢၼ်သိုၵ်းမၢၼ်ႈယူႇဢႃႈ၊ ဝၢၼ်ႈၼွၵ်ႈၼႆႉ ပၢၼ် TNLA ယူႇဢႃႈ။ ပေႃးသိုၵ်းမၢၼ်ႈတေဢွၵ်ႇဝၢၼ်ႈၼွၵ်ႈ သိုၵ်းမၢၼ်ႈၵေႃႈ လူဝ်ႇပွင်ႇၵၼ် TNLA ႁေ မၼ်းတေၵႂႃႇလၢႆးၼႆႉၶႃႈ။ မိူၼ်ၸိူင်ႉၼင်ႇ ၵူႈပွၵ်ႈၼႆႉၼႃႇၼေႃႈ တင်ႈမိူဝ်ႈ မိူၼ်ၸိူင်ႉၼင်ႇ မိူဝ်ႈ RCSS ၶဝ် သိုၵ်းမၢၼ်ႈၶဝ် တေၸႃႉဢုပ်ႇငမ်းယဵၼ်ၼၼ်ႉၶႃႈၼေႃႈ။ မိူဝ်ႈပီ 2011 ၶႃႈၼေႃႈ မိူၼ်တင်းၶႃႈၼေႃႈ။ ၼႂ်းဝဵင်းၼႆႉ မိူၼ်ၸိူင်ႉၼင်ႇ လၢႆးၶႃႈၸိူဝ်းၼႆႉ မိူင်းၵိုင်ၸိူဝ်းၼႆႉ မိူင်းၼွင်ၸိူဝ်းၼႆႉ သိုၵ်းမၢၼ်ႈတဵမ် သိုၵ်းပႃႇတီႇမႂ်ႇသုင်ၸိုင်ႈတႆး တဵမ်လႆႈၶဝ်ႈၼႂ်းဝဵင်း။ ပေႃးဝၢၼ်ႈၼွၵ်ႈၸိူဝ်းၼႆႉ သိုၵ်းမၢၼ်ႈ ပေႃးဝႃႈသိုၵ်းမၢၼ်ႈတေမႃးၼႆ သိုၵ်းမၢၼ်ႈတေလႆႈပွင်ႇလႅင်း။ ၵမ်းၼႆႉ ပေႃးဝႃႈမႃးၼႆ ပေႃးတေတိုၵ်းၵေႃႈ ဢမ်ႇၸၢင်ႈတိုၵ်းၼႃႇ၊ ပေႃးတိုၵ်းပုပ်ႉ မၼ်းတေႁဵတ်းႁႂ်ႈၵူၼ်းမိူင်းတုၵ်ႉၶ ဢမ်ႇၸၢင်ႈတိုၵ်း။ မိူၼ်ၸိူင်ႉၼင်ႇ ၶွင်ႇသီႇၶိုၼ်းၸိုင်ႈတႆးၵေႃႈ ယၢမ်ႈၺႃးမႃးၸိူင်ႉၼၼ်ၼေႃႈ။ မိူဝ်ႈလဵဝ်ၼႆႉ ထီႇၼႆႉၵေႃႈ သိုၵ်းမၢၼ်ႈတေဢဝ်ၼႅဝ်းတၢင်းၼႆႉ မႃးၸႂ်ႉတေႃႇမၼ်းၼေႃႈ၊ ႁႂ်ႈမၼ်း ပေႃးဝႃႈ ပေႃးၼၼ်ၵေႃႈ ဝၢၼ်ႈၼွၵ်ႈၼႆႉ ႁဝ်းယူႇၼႂ်းဝဵင်းသူယူႇလႄႈ ၵမ်းၼႆႉ မၼ်းတေၵႂႃႇတုၵ်ႉၶၽႂ်ၶႃႈ ၵမ်းၼႆႉ။ ပေႃးၵႂႃႇယူႇၼႂ်းဝဵင်း တေယူႇၵတ်းယဵၼ်၊ ပေႃးယူႇဝၢၼ်ႈၼွၵ်ႈ ၵမ်းဝႃႈ မၢၼ်ႈမႃးပေႉၵိၼ်ဝႃႈ ၵမ်းသိုၵ်းၸၢဝ်းၶိူဝ်းမႃးပေႉၵိၼ်ဝႃႈၼႆ ၵူၼ်းဝၢၼ်ႈၼွၵ်ႈၼႆႉ ယူႇယၢပ်ႇဢႃႈ၊ ဢွၼ်ၵၼ်ပၢႆႈၶဝ်ႈၼႂ်းဝဵင်း။ ပေႃးပၢႆႈၶဝ်ႈၼႂ်းဝဵင်းၵေႃႈ ၵႂႃႇယူႇၼႂ်းဢွင်ႈၵႂႃႇသိုၵ်းမၢၼ်ႈၼႆ ပဵၼ်ဢၼ်ႁႅင်းၽႂ်ၶႃႈ ဝၼ်းမိူဝ်ႈၼႆႉမႃး ၵေႃႈပဵၼ်ဢၼ်ႁႅင်းသိုၵ်းမၢၼ်ႈၶိုၼ်းၶႃႈ ၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၸင်ႇလႆႈဝႃႈ ဢၼ်ၼႆႉၵေႃႈ ပဵၼ်ငဝ်းလၢႆး တီႈဢၼ်ဝႃႈ သိုၵ်းမၢၼ်ႈၶဝ်ၼႆႉ လဵၼ်ႈဝႆႉ ၼႅဝ်းတၢင်းၵၢၼ်မိူင်း ၵၢၼ်သိုၵ်းဢၼ်ၼႆႉ။ မိူဝ်ႈလဵဝ်ၼႆႉ မၼ်းတဵၵ်းထီႇၼႆႉတႄႉၼေႃႈ၊ မၼ်းတဵၵ်းတႄႉ ပေႃးမၼ်းတဵၵ်းထီႇၼႆႉၵေႃႈ တေတိုၵ်းမၼ်းၼႃႇ မီးႁႅင်းတိုၵ်းဢဝ်ၶႃႈၼႃႇ ၵမ်းၼႆႉၼႃႇ။ သင်ဝႃႈတိုၵ်းၵၼ်ၶိုၼ်ႈမႃးၼႆ ထီႇၼႆႉ မၼ်းတေၺႃးၼမ်ဢႃႈ၊ ယွၼ်ႉပိူဝ်ႈမီးတူဝ်ၸွႆႈမၼ်းၼႃႇ။ သိုၵ်းမၢၼ်ႈၼႆႉ တေၶိူင်ႈမိၼ်ႁူတ်ႇမၼ်းတႄႉ။ ပေႃးသိုၵ်းမၢၼ်ႈမၢင်ၼႆႉ ပေႃးၼမ်ႉၶမ်းၼႆႉ မၼ်းၼၢၼ်းၵႂႃႇဢဝ်ၼႆ မၼ်းတေဢမ်ႇဢဝ်ၶိူင်ႈမိၼ်ၼႆႉ မၢင်ၼမ်ႉၶမ်းတဵမ်တီႈ၊ မၼ်းတေဢမ်ႇမၢင်ၼမ်ႉသၼ်ႇ ႁႂ်ႈသိုၵ်းထီႇၼႆႉၼႆႉ ထွႆဢွၵ်ႇမႃးယူႇၼမ်ႉသၼ်ႇ။ ယဝ်ႉၵေႃႈ မၢင်ဝၢၼ်ႈတူင်ႈ ႁႂ်ႈထီႇၼႆႉ မႃးၵႅတ်ႇၶႄတီႈဝၢၼ်ႈတူင်ႈ၊ ႁႂ်ႈမၼ်းဢဝ်ႁႅင်းသိုၵ်းၸၢင်ႉမုၼ်ထွႆမႃး။ ပဝ်ႉမၢႆမၼ်းလႄႈၼႃႇ သိုၵ်းမၢၼ်ႈၼႆႉၼႃႇ မၼ်းတေမၢင်တၢင်းၼွၵ်ႈ ႁႂ်ႈတၢင်းၼႂ်းၵျွၵ်ႉဢွၵ်ႇမႃးၼႃႇ မၼ်းႁဵတ်းၸိူင်ႉၼၼ်။ တႄႇဝႃႈ ဢၼ်ၼၼ်ႉၼႆႉ မိူဝ်ႈလဵဝ်တႄႉ မၼ်းတိုၵ်ႉငူပ်ႉငီႉဢေႃႈၼေႃႈ၊ သိုၵ်းမၢၼ်ႈၼႆႉ ငူပ်ႉငီႉ ႁႂ်ႈထီႇၼႆႉၼႆႉထွႆ။ ပဝ်ႉမၢႆမၼ်းတႄႉ မၼ်းၶႂ်ႈထီႇၼႆႉၼႆႉ ယႃႇပဵၼ်ၽေးတေႃႇမၼ်း၊ ႁႂ်ႈဢုပ်ႇၵၼ်ငူပ်ႉငီႉၵၼ်လႆႈ ယႃႇပဵၼ်ၽေးတေႃႇမၼ်း။ ၵေႃႈဝႃႈ ၼႂ်းဝဵင်းၵေႃႈထွႆမၼ်းၼႆ ဝၢၼ်ႈၼွၵ်ႈၵေႃႈ ထီႇၼႆႉၶဝ်ယူႇဝႆႉ မၼ်းၸင်ႇၵွႆႈသၢင်ႈဢဵၼ်ႁႅင်းမၼ်းသေလႄႈ ၶိုၼ်းၶႂၢၵ်ႈဢဝ်ၼႃႈလိၼ် ၼႂ်းၼႃႈတီႈၵဝ်ႈၵၢင်ႉ ၵမ်းလိုၼ်းမၼ်းၼႃႇ။ မိူဝ်ႈလဵဝ်တႄႉ မၼ်းပႆႇၸၢင်ႈတူင်ႉ မၼ်းပႆႇၸၢင်ႈၶႂၢၵ်ႈဢဝ်ၼႂ်းၵဝ်ႈၵၢင်ႉ ယွၼ်ႉပိူဝ်ႈၼႆ ပေႃးၵႂႃႇမၢင်ၵဝ်ႈၵၢင်ႉၼႆ ၵဝ်ႈၵၢင်ႉၼႆႉ မၼ်းၸၢင်ႈၶိုၼ်းမႃးလႅၼ်ႈယိပ်းမိုဝ်းၶၢင်ၼႆ လႅၼ်ႈၵႂႃႇယိပ်းမိုဝ်း TNLA ၼႆ လႅၼ်ႈၵႂႃႇယိပ်းမိုဝ်း SSPP ၼႆ ၸၢင်ႈပဵၼ်ဢဵၼ်ႁႅင်းမႃးၶႃႈ။ ယွၼ်ႉပိူဝ်ႈၵဝ်ႈၵၢင်ႉမီးႁႅင်းငိုၼ်းၼႃႇ ၼႃႇ။ ၵမ်းၼႆႉ TNLA ၼႆႉ မီးႁႅင်းငိုၼ်း လိူဝ်သေမီးႁႅင်းငိုၼ်းၼႆ TNLA ၼႆႉ ဢၼ်ၶဝ်ႁၢင်ႈႁႅၼ်းႁဵတ်းယၢမ်းၶဝ် ၵူႈၸိူဝ်ႉၵူႈလွင်ႈ မၢၵ်ႇတႅၵ်ႇၶဝ် ဢၼ်ဢၢၼ်းတႃႇတေမႃးႁဵတ်းပၢႆးမၢၵ်ႈမီးၶဝ်ၼႃႇၶႃႈၼေႃႈ။ ၵမ်းလိုၼ်းသုတ်းမႃးၼႆ TNLA ၶဝ်ၼႆႉ လႆႈဢဝ်မၢၵ်ႇၶဝ်ၼၼ်ႉ တႅၵ်ႇလူင်းၵႂႃႇၵေႃႈ လူႉသုမ်းၵႂႃႇတင်းၼမ်တင်းလၢႆၶႃႈၼေႃႈ။ ဢမ်ႇဝႃႈငိုၼ်းတွင်း ဢမ်ႇဝႃႈဢုတ်ႉၸႃႇပိတ်ႉၸေး ၶူဝ်းၶွင်ငိုၼ်းၶမ်းၵူၼ်းမိူင်း ယဝ်ႉၵေႃႈ ၵူၼ်းမိူင်း ဢသၢၵ်ႈႁၢႆၸႂ်ၵူၼ်းမိူင်းၼႆႉ ဢၼ်ၼႆႉ ႁဵတ်းႁႂ်ႈတပ်ႉသိုၵ်း TNLA ၼႆႉ ဢဝ်ဢူၼ်ႈဢွၼ်ႇၵႂႃႇၼေႃႈ ႁႅင်းၵွင်ႈႁႅင်းၵၢင်ႇမၼ်းၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ယွၼ်ႉပိူဝ်ႈၸိူင်ႉၼၼ်လႄႈ တေႃႈဝႃႈ ပေႃးၶႃႈမႃးတူၺ်းၼႆ တၢင်းၼႃႈၼႆႉ ၵၢၼ်မိူင်းဢၼ်တီႈမၢၼ်ႈတေလဵၼ်ႈတေႃႇႁဝ်းၼၼ်ႉၼႆႉ ပေႃးၸုမ်းလႂ်ဢိူဝ်ႈငၢႆႈ ၵေႃႈပွႆႇၸုမ်းၼၼ်ႉယူႇၵႂႃႇ၊ ပေႃးၸုမ်းလႂ်လႅပ်ႈၵႅၼ်ႇၶႅင်ၶိုၼ်ႈမႃး ႁႃတၢင်းၽိတ်းသႂ်ႇမၼ်းၼႆလႄႈ တိုၵ်းမၼ်းပႅတ်ႈဢႃႈ။ မၢၼ်ႈၼႆႉ မၼ်းတေၸႂ်ႉလွၵ်းလၢႆးၼႆႉ ၸႂ်ႉလွၵ်းလၢႆးလွၵ်ႇႁႂ်ႈ ၸႂ်ႉလွၵ်းလၢႆးယွၵ်ႇႁႂ်ႈၼေႃႈ၊ ယွၵ်ႇလႅၼ်ၼၼ်ႉၶႃႈၼေႃႈ၊ လွၵ်ႇၵေႃႈႁႂ်ႈၵူဝ် ယွၵ်ႇၵေႃႈဢမ်ႇလႆႈ လွၵ်ႇၵေႃႈဢမ်ႇလႆႈ မၢင်တႄႉၼႃႇ သိုၵ်းမၢၼ်ႈၼႆႉ တေႁဵတ်း တေၵႂႃႇၼႅဝ်းတၢင်းဢၼ်ၼႆႉၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ် ၼႂ်းမိူင်းတႆးၼႆႉ ပေႃးႁဝ်းမႃးတူၺ်းတႄႉ မၼ်းပဵၼ်ပိုၼ်ႉတီႈ တီႈၵတ်းယဵၼ် ၵူၺ်းၵႃႈ ၵူႈၽၢႆႇၼၼ်ႉ ၽႂ်ယိုတ်းလႆႈမိူင်းတႆး ပၢႆးမၢၵ်ႈမီးၶူဝ်းၶွင်တႂ်ႈလိၼ်ၼႆႉ လႆႈဝႃႈပဵၼ်သထေးလိပ်းၵႂႃႇၼႃႇ။ ၵေႃႉလႂ်ယိုတ်းလႆႈမိူင်းတႆးၵေႃႈ ၵေႃႉၼၼ်ႉလႆႈၽွၼ်းလီၵႂႃႇ။ မိူၼ်ၸိူင်ႉၼင်ႇ တႆးႁဝ်းယိုတ်းလႆႈၼႆၵေႃႈ တႆးၵေႃႈလႆႈၽွၼ်းလီၵႂႃႇ။ ပေႃးတႆးႁဝ်းဢမ်ႇယိုတ်းလႆႈၼႆၵေႃႈ ၽႂ်မႃးယိုတ်းၵေႃႈ ၸုမ်းၼၼ်ႉလႆႈၽွၼ်းလီၵႂႃႇ။ ၵမ်းၼႆႉ မၼ်းပဵၼ်ၵႃႈပၢၼ်မႂ်ႇ မၼ်းဢမ်ႇၸႂ်ႈၵႃႈပၢၼ်ၵဝ်ႇၶႃႈၼေႃႈ။ ၵူႈပွၵ်ႈၼႆႉ ပေႃးၵႂႃႇယိုတ်းလႆႈၼႆ မၼ်းမွၵ်ႈဢဝ်ပွၵ်ႉတူး ဢဝ်သဵမ် ၶုတ်းဢဝ်ဝႆႉ ဢဝ်ႁႅင်းၵူတ်းၶုတ်းဢဝ်ဝႆႉ ၶူဝ်းၶွင်တႂ်ႈလိၼ်ၼႆႉ ဢမ်ႇသဵင်ႈလႆႈ။ ၵူၺ်းၵႃႈ ၵႃႈပၢၼ်မိူဝ်ႈလဵဝ်ၼႆႉ ပိူၼ်ႈမီးၶိူင်ႈၸႅတ်ႈတူၺ်းဝႃႈ တႂ်ႈလိၼ် ပိုၼ်ႉလိၼ်ဢၼ်ၼႆႉ မၼ်းမီးသင် ၶူဝ်းၶွင်ဢီႈသင်။ ၵမ်းၼႆႉ ပိူၼ်ႈတေမိူဝ်းဢဝ် ပေႃးမၼ်းဢဝ်ယၢပ်ႇ ပိူၼ်ႈတေပိုတ်ႇၼႃႈလိၼ်ၼႆႉ ၸႂ်ႉရပိူတ်ႇၼေႃႈ ၸႂ်ႉမၢၵ်ႇတႅၵ်ႇ ဢၼ်ႁႅင်းယႂ်ႇယႂ်ႇၼၼ်ႉၶႃႈၼႃႇ။ ဢၼ်ၼႆႉပိုတ်ႇၼႃႈလိၼ် ပေႃးပိုတ်ႇၼႃႈလိၼ်လႆႈယဝ်ႉ ဢဝ်လူတ်ႉပႅၵ်ႉၶူဝ်းၼႆႉ ၶုတ်းဢဝ် လူတ်ႉပႅၵ်ႉၶူဝ်း လူတ်ႉထူဝ်းၶူၺ်လိၼ် လူတ်ႉထူဝ်းၼႆႉ တွၼ်ႈလူတ်ႉထူဝ်း လူတ်ႉပႅၵ်ႉၶူဝ်းၼႆႉ မၼ်းပဵၼ်တွၼ်ႈတႃႇႁဵတ်းသဵၼ်ႈတၢင်းသေ တႃႇတေတေႃႉတၢင်ႇၼေႃႈ။ ၵႃႈပၢၼ်မိူဝ်ႈလဵဝ်ၼႆႉ မၼ်းဢဝ်ငၢႆႈလိူဝ်ၵူႈပွၵ်ႈၼေႃႈ။ ၵူႈပွၵ်ႈၼႆႉ ၸႂ်ႉၵေႃႇပျႃးပွၵ်ႉတူး ၸႂ်ႉသဵမ်ၵူၺ်း။ ၵူႈပွၵ်ႈၼႆႉ တႃႇတေဢဝ်လႆႈၶူဝ်းၶွင်တႂ်ႈလိၼ်ၼႆႉၶႃႈၼႃႇ။ မိူဝ်ႈပၢၼ်ၵူႈပွၵ်ႈၼႆႉ လုင်းလၢဝ်းႁွၵ်ႇၼႆႉၼေႃႈ ၵူႈပွၵ်ႈၼႆႉ မၼ်းပဵၼ်ပီႈၼွင်ႉၵူၼ်းမိူင်းတႆးႁဝ်း ဢၼ်တၢင်းမိူင်းၵိုင်ၼႆႉၶႃႈၼႃႇ။ ၶဝ်မိူဝ်းၶုတ်းဢဝ်ၼႆႉ မိူဝ်ႈၼၼ်ႉ မိူဝ်ႈပၢၼ်ၼၼ်ႉၼႆႉ ၶဝ်ဢဝ်ၼမ်ၼႃႇၼႃႇ ဢၼ်ပဵၼ်ထၢၼ်ႇ ၶဝ်ႁွင်ႉဝႃႈၽွႆႈၶႃႈၼေႃႈ ဢၼ်ပဵၼ်ၽွႆႈၼႆႉၶႃႈၼႃႇ။ ၶဝ်တေဢဝ်ပွၵ်ႉတူးဝႃႈ ဢဝ်ၵေႃႇပျႃးဝႃႈ ဢဝ်သဵမ်ဝႃႈၼႆ ၶုတ်းဢဝ်ၵေႃႈ မႃးတၢင်ႇလေႃႉၵေႃႈ တေႃႉဢွၵ်ႇၵႂႃႇၶၢႆတေႃႇၶႄႇၶဝ်ၵူၺ်းၼေႃႈ။ ၶႄႇၶဝ်သမ်ႉ ၶိုၼ်းဢဝ်တၢင်ႇမႃး ၶိုၼ်းမိူဝ်းသူင်ႇၵႂႃႇ။ ၵူၺ်းၵႃႈ ဝၢႆးလင်မႃးၼႆႉၼႆ ၵႃႈပၢၼ်မိူဝ်ႈလဵဝ်ၼႆႉ ပဵၼ်ၵႃႈပၢၼ်မႂ်ႇ ၵႃႈပၢၼ်ထႅၵ်ႉၼူဝ်ႇလူဝ်ႇၸီႇၶႃႈၼေႃႈ။ မီးဢၼ်ၸႅတ်ႈဢၼ်ၸၢမ်းမၼ်းမူတ်းဝႃႈ လွႆလႂ်မီး ႁူၺ်ႈလႂ်မီး မၢင်ပိုၼ်ႉတီႈၼႆႉ ယူႇၼႂ်းတူင်ႈၼႃး ဢၼ်ၵူၼ်းမိူင်းတႆးၶဝ်ႁဵတ်းမႃး 40-50 ပီ ႁဵတ်းၵိၼ်ၼိူဝ်မၼ်းၼေႃႈ ပၢၼ်ပူႇပၢၼ်မွၼ်ႇႁဵတ်းမႃးၼႆႉ ၵူၺ်းၵႃႈ ပေႃးဝႃႈပိူၼ်ႈမႃးၸႅတ်ႈတူၺ်းဝႃႈ မၼ်းမီးၶမ်းဝႃႈ မီးထၢၼ်ႇႁိၼ်ဝႃႈ မီးလဵၵ်ႉဢိူတ်ႉဝႃႈၼႆ တူင်ႈၼႃးၼၼ်ႉၵေႃႈ ပိူၼ်ႈတေယွၼ်းသိုဝ်ႉဢဝ် ယွၼ်းသိုဝ်ႉဢမ်ႇပၼ်ၵေႃႈ ပိူၼ်ႈဢဝ်လၢႆ ပေႃးဢမ်ႇၶႂ်ႈၶၢႆၵေႃႈ ပိူၼ်ႈဢဝ်လၢႆ မီးတၢင်းလဵဝ်ၵေႃႈလႆႈၶၢႆဢႃႈ ၼႃႇ တေဢမ်ႇလႆႈသုမ်းလၢႆၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၸင်ႇဝႃႈ ဢၼ်ၸိူင်ႉၼၼ်ၼႆႉ ၵၢပ်ႈပၢၼ်မိူဝ်ႈလဵဝ်ၼႆႉ ပေႃးတူၺ်းသိုၵ်းဢၼ်ႁဵတ်းဢဝ်ၸိူင်ႉၼၼ်ၼႆႉ မၼ်းပဵၼ်သိုၵ်းၵၢၼ်မိူင်းႁႃႉၼႆ မၼ်းဢမ်ႇၸႂ်ႈသိုၵ်းၵၢၼ်မိူင်း မၼ်းပဵၼ်သိုၵ်းပၢႆးမၢၵ်ႈမီး ပဵၼ်သုၼ်ႇယႂ်ႇ။ ၵမ်းၼႆႉ ပေႃးဢမ်ႇမီးပၢႆးမၢၵ်ႈမီးၼႆ တႃႇတေလေႃႇလဵင်ႉတပ်ႉသိုၵ်းၵေႃႈ ဢမ်ႇလေႃႇလဵင်ႉလႆႈၼေႃႈ။ ၸူးဢဝ်ၸႂ်ယႂ်ႇ ဢဝ်ၵူၼ်းမိူင်းလဵင်ႉၶဝ်ႈလဵင်ႉၼမ်ႉ ယူႇၵႂႃႇလႆႈ မၼ်းမွၵ်ႈလဵင်ႉလႆႈသိုၵ်းႁၢၼ်ၼႆၵေႃႈ ယူႇၵႂႃႇဝၼ်းဝၼ်းၵူၺ်း။ ၵမ်းၼႆႉ ငိုၼ်းဢၼ်ဝႃႈၼႆႉ ဢမ်ႇလုၵ်ႉ ၼင်ႇႁိုဝ်တေလႆႈသိုၵ်းၼမ် ဢဝ်ငိုၼ်းၼႆႉလဵင်ႉ ၵူၼ်းဢွၼ်ႇၼၼ်ႉၵေႃႈ သႂ်ႇပၼ်ငိုၼ်း ငိုၼ်းလိူၼ်ၵူၼ်းဢွၼ်ႇၵေႃႈ လူဝ်ႇလႆႈ။ ၵမ်းၼႆႉ ပေႃးဢမ်ႇလႆႈ ၵူၼ်းဢွၼ်ႇမၼ်း ဢမ်ႇလႆႈငိုၼ်းလႃးလႃးၵေႃႈ မၼ်းၵေႃႈဢမ်ႇယူႇလႆႈ ၵၢပ်ႈပၢၼ်ၸႂ်ႉငိုၼ်းႁဝ်းၼေႃႈ၊ ဢမ်ႇၸႂ်ႈၵၢပ်ႈပၢၼ် ဢဝ်ယႃႈမူးယႃႈပေႉ ပၼ်ၵၼ်ႁဵတ်းသိုၵ်း ၸိူင်ႉၵူႈပွၵ်ႈၶႃႈၼေႃႈ။ မိူဝ်ႈၵူႈပွၵ်ႈၼႆႉ တႆးႁဝ်းယၢမ်ႈပဵၼ်မႃးၼႃႇ၊ မိူဝ်ႈၵူႈပွၵ်ႈၼႆႉ တႆးႁဝ်းယၢမ်ႈပဵၼ်ၼႃႇ။ ပေႃးဝႃႈ ငိုၼ်းလိူၼ်ဢွၵ်ႇမႃးၼႆႉ မီးငိုၼ်းလိူၼ်ၸၢႆႇ ဢဝ်ယႃႈပၼ်ၼႆ ပေႉငႆႈ သွင်ပေႉ သၢမ်ပေႉၼႆ ၸိူင်ႉၼႆၵေႃႈ ယၢမ်ႈမီးၶႃႈ တႆးႁဝ်း မိူဝ်ႈၵူႈပွၵ်ႈၶႃႈၼေႃႈ။ ၵူၺ်းၵႃႈ မိူဝ်ႈလဵဝ်ၼႆႉ မၼ်းပဵၼ်ၵၢပ်ႈပၢၼ်မႂ်ႇမႃး ၵူႈၽၢႆႇၽၢႆႇ မၼ်းတေလႆႈၸႂ်ႉငိုၼ်း။ ၵမ်းၼႆႉ ၸုမ်းလႂ်မီးႁႅင်းငိုၼ်းၼမ်ၵေႃႈ ၸုမ်းၼၼ်ႉတေမီးႁႅင်းသိုၵ်းၼမ်ဢႃႈ။ ႁဝ်းယူႇတႄႉဢႃႈ ပေႃးၵႂႃႇႁဵတ်းသိုၵ်းတႆး လႆႈငိုၼ်းႁဵင် လႆႈငိုၼ်းလိူၼ် 1000 ႁဝ်းၼႆလႄႈ၊ ပေႃးၵႂႃႇႁဵတ်းသိုၵ်း UWSA လႆႈ 2000၊ တႆးၵေႃႈ ဢွၼ်ၵၼ်ၵႂႃႇႁဵတ်းသိုၵ်း UWSA ၵေႃႈမီးၼမ်ၶႃႈ။ ၵမ်းၼႆႉ မိူၼ်ၸိူင်ႉၼင်ႇ ၵူဝ်းၵၢင်ႉဝႆႉၼၼ်ႉၼႃႇ ၼႃႇ၊ ပေႃးႁဵတ်းသိုၵ်းပႃႇတီႇမႂ်ႇသုင်ၸိုင်ႈတႆး လႆႈငိုၼ်း 30000 ငိုၼ်းမၢၼ်ႈ၊ ပေႃးၵႂႃႇႁဵတ်းသိုၵ်းၵူဝ်းၵၢင်ႉ လႆႈငိုၼ်း 1000 ငိုၼ်းၶႄႇ ၼၼ်ႉၵေႃႈ 2000 ငိုၼ်းၶႄႇ။ ၵမ်းၼႆႉ ဢွၼ်ၵၼ်ၵႂႃႇႁဵတ်းသိုၵ်းၵူဝ်းၵၢင်ႉ ယွၼ်ႉဝႃႈ ပိူၼ်ႈတဵၵ်းႁႂ်ႈႁဝ်းၵွတ်ႇၽၢၼ်ဢဝ်ၼႃႇ ၼေႃႈ။ ပေႃးႁဝ်းၵွတ်ႇၽၢၼ်ဢဝ်ၼႆ ပိူၼ်ႈၵႂႃႇႁဵတ်းသိုၵ်းပိူၼ်ႈၵေႃႈ ႁဝ်းတေလႆႈမီးငိုၼ်းလဵင်ႉသၢႆၸႂ်ႁဝ်းၶႃႈၵႂႃႇ၊ ၶဝ်ႈၵေႃႈ ၵူၼ်းမိူင်းလဵင်ႉၵႂႃႇ၊ ငိုၼ်းၸႂ်ႉတိုဝ်းၵေႃႈ ပိူၼ်ႈၸၢႆႇပၼ်ၼႂ်းငိုၼ်းလိူၼ်ၼႆႉ ၵူၼ်းႁဝ်းၵေႃႈ ပဵၼ်ၵူၼ်းပိူၼ်ႈၵူၺ်းၼႃႇ။ တႄႇဝႃႈ မိူဝ်ႈလဵဝ်ၼႆႉ ၵူႈၸုမ်းၸုမ်းၼႆႉ ဢွၼ်ၵၼ်သၢင်ႈဢဵၼ်ႁႅင်းငိုၼ်းၶႃႈၼႃႇ။ ပေႃးမီးဢဵၼ်ႁႅင်းငိုၼ်းၵေႃႈ ၶိူင်ႈၼၵ်းၼၵ်းမၼ်းၵေႃႈ လႆႈမၼ်းၶႅမ်ႉမၼ်း။ ပေႃးၶိူင်ႈၼၵ်းၼၵ်းမၼ်းၶႅမ်ႉၼႆ တေႃႇသူႈၵၼ်မႃး တိုၵ်းၵၼ်မႃး ႁိမ်ၼႃႈလိၼ်ၵၼ်မႃးၼႆ ၸုမ်းၼၼ်ႉၵေႃႈ ပေႉၵႂႃႇ။ ၶိူင်ႈၼၵ်းၼၵ်းၵေႃႈၶႅမ်ႉ ႁႅင်းၵူၼ်းၵေႃႈၼမ် ၵမ်းၼႆႉ ငိုၼ်းတွင်းၵေႃႈၼမ်ၼႆ ၸုမ်းၼၼ်ႉ ပဵၼ်ၽၢႆႇပေႉပုၼ်ႈတၢင်းၵၢၼ်သိုၵ်းၵႂႃႇၼႃႇ။ တႄႇဝႃႈ ၵၢပ်ႈပၢၼ်မိူဝ်ႈလဵဝ်ၼႆႉ ၸုမ်းလႂ်မီးငိုၼ်း မၼ်းဢမ်ႇၸႂ်ႈဝႃႈ ၵဝ်ပဵၼ်တႆး ၵဝ်တေဢမ်ႇႁဵတ်းသိုၵ်းဝႃႉ၊ ၵဝ်ပဵၼ်ဝႃႉ ၵဝ်တေဢမ်ႇႁဵတ်းသိုၵ်းတႆးၼႆ မၼ်းဢမ်ႇၸႂ်ႈၵၢပ်ႈပၢၼ်မိူဝ်ႈလဵဝ်။ မၼ်းပဵၼ်ၵၢပ်ႈပၢၼ်ဝႃႈ ၽႂ်မီးႁႅင်းငိုၼ်း သိုဝ်ႉၵွင်ႈ မီးၵွင်ႈၶိုတ်းၵၢပ်ႈမၼ်း။ ပေႃးဝႃႈ ယူႇၼႂ်းပိုၼ်ႉတီႈဢၼ်ၼၼ်ႉၼႃႇ ယူႇၼႂ်းပိုၼ်ႉတီႈၸုမ်းလႂ်သေ ဝႃႈ ပေႃးမၼ်းၵုမ်းၵမ်လႆႈယဝ်ႉၼႆ မၼ်းတေဢမ်ႇလႆႈၸႅၵ်ႇၽႄဝႃႈ ၵူၼ်းၶိူဝ်းၼႆႉ ၵဝ်တေဢမ်ႇဢဝ်မႃးႁဵတ်းသိုၵ်းဢႃႈၼႆ မၼ်းမီးဢႃႈ။ မီးၶိူဝ်းမၢၼ်ႈၶိူဝ်းလဵဝ် တီႈပိူၼ်ႈဢဝ်ႁဵတ်းသိုၵ်းၼႆႉ ၼေႃႈ။ ၶိူဝ်းမၢၼ်ႈၼႆႉ ပိူၼ်ႈႁတ်းဢဝ်ႁဵတ်းသိုၵ်းၶဝ် ယွၼ်ႉပိူဝ်ႈသင်လႃႇၼႆ တႄႉတႄႉၼႆႉ သိုၵ်းတႆးၶိူဝ်းၼႆႉ မိူဝ်းယိုတ်းလႆႈၼႂ်းပိုၼ်ႉတီႈမိူင်းတႆးၶႃႈ ပွတ်းႁွင်ႇၼႆႉ တႃႇတေဢဝ်မၢၼ်ႈမႃးႁဵတ်းသိုၵ်းၼႆႉ ဢမ်ႇႁတ်း။ ယွၼ်ႉပိူဝ်ႈမၢၼ်ႈၼႆႉ မၼ်းပဵၼ်ၵူၼ်းၶိူဝ်းဢၼ်ၸုၼ်ႉတၢႆလႆႈ။ ပေႃးဝႃႈဢဝ်ၶဝ်ဢွၵ်ႇၼႃႈသိုၵ်း ၶဝ်ၵေႃႈလၵ်ႉယိုဝ်းၶဝ်ၶိုၼ်း၊ ပေႃးပွႆႇၶဝ်ယူႇ ၵေႃႈၸၢင်ႈလၵ်ႉယိုဝ်းၶဝ်ၶိုၼ်း ၸၢင်ႈပွႆႇၶၢဝ်ႇ။ ပေႃးၸၢဝ်းၶိူဝ်းၼင်ႇၵၼ်တႄႉ မၼ်းမီးပေႃႈမႄႈယူႇၼႂ်းၵမ်မိုဝ်း။ ပေႃးဝႃႈမၼ်းႁၵ်းလင်ႁဝ်းမိူဝ်ႈလႂ် မိူဝ်းၽဵဝ်ႈပႅတ်ႈပေႃႈမႄႈမိူဝ်ႈၼၼ်ႉ ႁဵတ်းႁႂ်ႈၵူၼ်းႁဝ်းၼၼ်ႉ ၵူၼ်းၶိူဝ်းလႂ်ၶိူဝ်းၼိုင်ႈ မၼ်းႁၵ်းႁၵ်း ဢမ်ႇၸၢင်ႈႁတ်းႁၵ်းလင်မုၵ်ႉၸုမ်းတူဝ်ၵဝ်ႇ။ ၵေႃႈပဵၼ်တႆးယူႇၽၢႆႇတႂ်ႈဝႃႉ ၵေႃႈလႆႈၸွမ်းဝႃႉ၊ ပဵၼ်ဝႃႉယူႇၽၢႆႇတႂ်ႈတႆး ၵေႃႈလႆႈၸွမ်းတႆး။ ၵူၺ်းၵႃႈ ဢၼ်တႆးၵေႃႈ ဢဝ်ဝႃႉမႃးႁဵတ်းသိုၵ်းၼႆႉတႄႉ မၼ်းမီးဢေႇ ၼေႃႈ၊ မၼ်းမီးဢေႇ။ ယွၼ်ႉပိူဝ်ႈဝႃႉၶဝ်ၼႆႉ ၶဝ်ႁၵ်ႉၶိူဝ်းၶဝ်ၼမ်လိူဝ်သေတႆးတေႃႇတႆး ၼေႃႈ။ တႆးႁဝ်းၼင်ႇၵၼ်ၼႆႉ ဢမ်ႇပေႃးႁၵ်ႉၶိူဝ်းႁဝ်း။